ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈ လႄႈ ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးပၼ်ႁႅင်းၼႂ်းၶလိပ်ႉ SAI ၼႆႉၶႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆႉၶႃႈၼေႃႈ ပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ တေမီးၶလိပ်ႉလီလီမႃးပၼ်ပီႈၼွင်ႉၶဝ်တႃႇသေႇၼႆႉၶႃႈၼေႃႈ တေလႆႈႁၼ်ဢွၼ်တၢင်းပိူၼ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆႉၶႃႈၼေႃႈ မီး 7002 သပ်ႉသၶရၢႆႉပႃႇ ၼႆႉၶႃႈၼေႃႈ မီးၵူၼ်းတိတ်းတၢမ်း 7002 ၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈတဵၵ်းတိတ်းတၢမ်း သပ်ႉသၶရၢႆႉ ပၼ် ၶျႅၼ်ႇၼႄႇ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ဝႅပ်ႉသၢႆႉလီလီမႃးၼႄႉၼမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေယၢမ်ႈၶဝ်ႈတူၺ်းၼႆႉၶႃႈၼေႃႈ ၵမ်ႈၽွင်ႈၵေႃႈတေဢမ်ႇယၢမ်ႈၼႆႉၶႃႈၼေႃႈ။ တီႈၶႃႈတေၼႄႉၼမ်းၼႄပီႈၼွင်ႉၶဝ်ၼႆႉ တေပဵၼ် ဝႅပ်ႉသၢႆႉၼႆႉၶႃႈၼေႃႈ တွၼ်ႈတႃႇလိၵ်ႈၼႆႉၶႃႈၼေႃႈ ဢၢၼ်ႇလိၵ်ႈၼႆႉၶႃႈၼေႃႈ လိၵ်ႈတႆးႁဝ်းၼႆႉၶႃႈၼေႃႈ။ ဢေႃႈၶႃႈ လႅၵ်ႈယွႆႈၵေႃႈ ၵဵဝ်ႇၵပ်း တိၵ်ႉသျၼ်ႇၼရီႇ ၼႆႉၶႃႈၼေႃႈ တႆးတိၵ်ႉသျၼ်ႇၼရီႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ဝႅပ်ႉသၢႆႉ တႆးတိၵ်ႉသျၼ်ႇၼရီႇ မႃးၼႄႉၼမ်းဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ တေပဵၼ် thaidictionary.com ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈတေမီးၽႃႇသႃႇ တီႈၼႆႈတေပဵၼ်လိၵ်ႈတႆးဝႆႉၼႆႉၶႃႈၼေႃႈ။ ယဝ်ႉၵေႃႈတီႈၼႆႈၶႃႈၼေႃႈ ၵဵဝ်ႇၵပ်း တေမီးၵဵဝ်ႇၵပ်း ၶႅပ်းႁၢင်ႈ ပပ်ႉလိၵ်ႈ လွင်ႈတူင်ႉၼိုင်ၼႆႉၶႃႈၼေႃႈ။ ယဝ်ႉၵေႃႈတႃႇတေ ၸၼ်လူတ်ႇၶဝ်ႈၼႂ်းဢႅပ်ႉမၼ်း ၶဝ်ႈၼႂ်းၶွမ်း ဢမ်ႇၼၼ်ၵေႃႈ ၶဝ်ႈၼႂ်းၾူၼ်း ဢၢႆႇၾူၼ်း ဢမ်ႇဝႃႈ ဢႅၼ်ႇတရွႆႉ ဢမ်ႇဝႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်ႉထႅမ်ၸုမ်းႁဝ်းၼႆႉၶႃႈၼေႃႈ။ ၽႂ်ၶႂ်ႈၵမ်ႉထႅမ်ၵႂႃႇၸိူင်ႉႁိုဝ်ၼႆၵေႃႈ ၵမ်ႉထႅမ်လႆႈၼႆႉၶႃႈၼေႃႈ။ ဢေႃႈၶႃႈ တႃႇတေသိုပ်ႇယိုၼ်းယၢဝ်းၵႂႃႇၶၢဝ်းႁိုင်ၼႆႉၶႃႈၼေႃႈ။ ယဝ်ႉၵေႃႈ ပၼ်တၢင်းႁၼ်ထိုင်တီႈၼႆႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တေမီးတီႈၼႆႈတေပဵၼ် တိၵ်ႉသျၼ်ႇၼရီႇ ၼႆႉၶႃႈၼေႃႈ။ ဢၼ်ၼႆႉ တႆးဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈတေမီးတႆးဢင်းၵိတ်ႉ ယဝ်ႉၵေႃႈတေမီးတႆးမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈတႆးထႆးၼႆႉၶႃႈၼေႃႈ။ ယဝ်ႉၵေႃႈတႆးတႆး ယဝ်ႉၵေႃႈတႆးႁႄႈၶႄႇၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈတေတႅမ်ႈ တႆးဢင်းၵိတ်ႉၼႆႉၶႃႈၼေႃႈ။ မိူၼ်ၼင်ႇတီႈၼႆႈၼႆႉ ၶႃႈတေတႅမ်ႈဝႃႈ တႅမ်ႈၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ၸွင်ႇမၼ်းတေလႆႈၼႆႉၶႃႈၼေႃႈ။ သႃႇ ပေႃးၵႆႉၶိုၼ်း ၸၢမ်းတႆးၸၢင်ႉၼႆႉၶႃႈၼေႃႈ။ ၶူၼ်ႉႁႃၼႆႉၶႃႈ။ တီႈၼႆႈၶႃႈၼေႃႈ ၶႃႈႁဝ်းတႅမ်ႈဝႃႈ ၸၢင်ႉၼႆႉၶႃႈၼေႃႈ။ မၼ်းၵေႃႈတေမႃးဢွၵ်ႇမႃးပဵၼ် ဢႄႇလီႇၾႅၼ်ႉ ၼႆႉၶႃႈၼေႃႈ။ ဢႄႇလီႇၾႅၼ်ႉ ၼႆႉၶႃႈၼေႃႈ။ တီႈၼႆႈမၼ်းတေပႄႇဝႃႈ a very large grey mammal ၼႆႉၶႃႈၼေႃႈ။ ပဵၼ်သတ်းတီႈတူဝ်ယႂ်ႇလႄႈ မီးပဵၼ်သီၶွၼ်ႇၶွၼ်ႇၼႆႉၶႃႈၼေႃႈ။ ပဵၼ်မဵဝ်းၵိၼ်ၼူမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈတေသပ်းလႅင်းၼႄဝႆႉ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်သတ်းၼိူဝ်ၵွင်းၼႆႉၶႃႈၼေႃႈ တေမီးတီႈၼႆႈၼႆႉၶႃႈၼေႃႈ။ ပႄႇပဵၼ် တိၵ်ႉသျၼ်ႇၼရီႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတႅမ်ႈႁႃလိၵ်ႈတႆးဝႃႈ ၸၢင်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းဢွၵ်ႇမႃးပဵၼ် ဢႄႇလီႇၾႅၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉ ပႄႇၽႃႇသႃႇ ၼႆႉၶႃႈၼေႃႈ။ ပိၼ်ႇၽႃႇသႃႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈ ၶႃႈတေတႅမ်ႈဝႃႈ ဢႄႇလီႇၾႅၼ်ႉ ၼႆႉၶႃႈၼေႃႈ။ ELEPHANT ဢႄႇလီႇၾႅၼ်ႉ ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တေပွင်ႇဝႃႈ ၸၢင်ႉ ၼႆမိူၼ်ၵၼ်ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈလိူၵ်ႈဝႆႉ တေပဵၼ်တႆးဢင်းၵိတ်ႉၼႆႉၶႃႈၼေႃႈ။ သင်ၸိူဝ်ႉၶႃႈလိူၵ်ႈတႆးမၢၼ်ႈၼႆႉၶႃႈၼေႃႈ။ မိူဝ်ႈၵႆႈၶႃႈတႅမ်ႈဝႃႈ ၸၢင်ႉ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တႆးမၢၼ်ႈၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ၸႃႉ ပေႃးၵႆႉၶိုၼ်း တႅမ်ႈတႆးၸၢင်ႉ ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉ ၶႃႈတေတႅမ်ႈႁႃ ၼႆႉၶႃႈၼေႃႈ။ ဢၼ်ၼႆႉပဵၼ်တႆးဢင်းၵိတ်ႉၼႆႉၶႃႈ။ ၶႃႈတေတႅမ်ႈပဵၼ်တႆးမၢၼ်ႈၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ဢၼ်ၼႆႉ ဢၢတ်ႈတေတွင်ႈတေလႆႈတႅမ်ႈမႂ်ႇၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ တေတႅမ်ႈ ၸၢင်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈတီႈၼႆႈၼႆႉၶႃႈၼေႃႈ ပဵၼ်တႆးမၢၼ်ႈၼႆႉၶႃႈၼေႃႈ။ ဢၼ်ၼႆႉ ဢၢတ်ႈတေဢမ်ႇႁဵတ်းၵၢၼ်ၼႆႉၶႃႈ။ တႆးၶႄႇ ဢၼ်ၼႆႉၵေႃႈ ဝႅပ်ႉသၢႆႉၼႆႉၶႃႈၼေႃႈ။ မႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၸွင်ႇမၼ်းတေပဵၼ်လႆႈမူတ်း ပဵၼ်လႆႈမူတ်းၼႆႉၶႃႈၼေႃႈ။ တေၸၢမ်းတူၺ်းၵူၺ်းၼႆႉၶႃႈၼေႃႈ။ ၶႃႈတေလိူၵ်ႈ တႆးပႃႇမိတ်ႉၼႆႉ ၸၢမ်းတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ တေတႅမ်ႈဝႃႈ ၸၢင်ႉ ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ၸၢင်ႉၼႆႉ မၼ်းၵေႃႈတေဢွၵ်ႇမႃးပၼ်တီႈဝႃႈ သဵၼ်ႇၼႆၶႃႈၼေႃႈ သဵၼ်ႇၼႆၶႃႈၼေႃႈ။ ၼႆၶႃႈ definition ၼႆၶႃႈၼေႃႈ တေပဵၼ်သဵၼ်ႇၼႆၶႃႈၼေႃႈ။ မၼ်းတေမီး ပေႃးပႄႇပဵၼ်လိၵ်ႈ ပိၼ်ႇပဵၼ်လိၵ်ႈမၢၼ်ႈၼႆႉ တေမီး ၸေႃႇၵျီႇတႆး ယဝ်ႉၵေႃႈ တေမီး ယူႇၼီႇၶူတ်ႉ ၼႆၶႃႈၼေႃႈ။ တီႈၼႆႈၼႆႉ ၸၢင်ႉၼႆၶႃႈၼေႃႈ ၵႂၢမ်းမၢၼ်ႈတေပႄႇပွင်ႇဝႃႈ သဵၼ်ႇၼႆၶႃႈၼေႃႈ။ တူဝ်သတ်းၼိူဝ်ၵွင် ယဝ်ႉၵေႃႈ သဵၼ်ႇၼႆၶႃႈၼေႃႈ။ တီႈၼႆႈၼႆႉ ဢေႃႈၶႃႈ ဢၼ်ၼႆႉၵေႃႈ တေပိၼ်ႇပဵၼ်သွင်မဵဝ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေပိၼ်ႇပဵၼ် တီႈၼႆႈၶႃႈၼေႃႈ ပိၼ်ႇပဵၼ်ထႆးၼႆၶႃႈၼေႃႈ။ တေလႆႈၶိုၼ်းမႄး တေလိူၵ်ႈဢၼ်ၼႆႉဢၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈ ၸွင်ႇတေမႃးတႅမ်ႈၼႆၶႃႈၼေႃႈ။ ၶႃႈၵေႃႈတေတႅမ်ႈၸၢမ်းတူၺ်းၼႆၶႃႈၼေႃႈ။ လၢႆးၸႂ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၸၢင်ႉ တႅမ်ႈဝႃႈ ၸၢင်ႉ မၼ်းၵေႃႈတေဝႃႈ ၵႃႇရႄႇၼု ၵရိၼ်ႇ ဢၼ်ၼႆႉ ၸိူင်ႉႁိုဝ်တႄႉ ဢမ်ႇႁူႉၼႆၶႃႈၼေႃႈ။ ၵူၺ်းၵႃႈ တီႈတႂ်ႈၼႆႉ ပိၼ်ႇဝႆႉထုၵ်ႇၼႆၶႃႈၼေႃႈ၊ တေပဵၼ် ၶျၢင်ႉ ၼႆၶႃႈၼေႃႈ။ ႁဝ်းၶႃႈတႅမ်ႈ ၸၢင်ႉ တၢင်းၼိူဝ်ၼႆႉ တီႈတႂ်ႈၼႆႉၵေႃႈ တေပဵၼ်ဢွၵ်ႇသဵင်ဝႃႈ ၶျၢင်ႉ ၼႆၶႃႈၼေႃႈ။ ယဝ်ႉၵေႃႈ တေဢွၵ်ႇ ၶႅပ်းႁၢင်ႈၸၢင်ႉဢွၵ်ႇမႃးၼႆၶႃႈၼေႃႈ။ မိူၼ်ၸိူင်ႉ တီႈၼႆႈ ႁဝ်းၶႃႈတႅမ်ႈဝႃႈ ႁိူၼ်း ႁိူၼ်းၼႆၶႃႈၼေႃႈ။ ဢဝ်ၽႅတ်ႈ ၸမ်ႈၼႃႈ ႁိူၼ်းၼႆၶႃႈၼေႃႈ။ ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးဝႃႈ บ้าน ၼႆၶႃႈၼေႃႈ။ ၵေႃႈ တွၼ်ႈတႃႇၵူၼ်းတီႈၶႂ်ႈႁဵၼ်းလိၵ်ႈထႆး ဢမ်ႇဝႃႈ ႁဵၼ်းလိၵ်ႈၶႄႇ ဢမ်ႇဝႃႈ ၵူၺ်းၵႃႈ ႁဝ်းမေႃလိၵ်ႈတႆးၵူၺ်းၼႆၼၼ်ႉၵေႃႈ ၸႂ်ႉဝႅပ်ႉသၢႆႉဢၼ်ၼႆႉလႆႈၼႆၶႃႈၼေႃႈ။ ၵေႃႈတေပဵၼ်ၽွၼ်းလီၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတႆးဢင်းၵိတ်ႉၼႆၵေႃႈ ႁဝ်းၶႃႈၵေႃႈ ၶိုၼ်း တႆးဢင်းၵိတ်ႉၼႆၶႃႈၼေႃႈ။ လိူၵ်ႈတီႈၼႆႈၼႆၶႃႈ။ ႁဝ်းၶႃႈတေလႆႈ မႄး ရီႇၾရႅတ်ႉၶျ် ၼႆၶႃႈၼေႃႈ၊ ဝႅပ်ႉသၢႆႉမၼ်းဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ တေဝႃႈ ႁိူၼ်းၼႆၼၼ်ႉၶႃႈၼေႃႈ၊ ပဵၼ်တႆးဢင်းၵိတ်ႉၼႆၶႃႈၼေႃႈ၊ မၼ်းတေ ၸွင်ႇမၼ်းတေထုၵ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁိူၼ်းၼႆၶႃႈၼေႃႈ၊ ပၢၼ်ပဵၼ်ႁိူၼ်းၼႆၶႃႈၼေႃႈ။ ယဝ်ႉၵေႃႈ ၽႃႇသႃႇဢင်းၵိတ်ႉ ၸွင်ႇမၼ်းမီး လႅၵ်ႈလၢႆႈဝႆႉပၼ်ၼႆၶႃႈၼေႃႈ။ ႁိူၼ်း တီႈပွင်ႇမၼ်းၵေႃႈ home, homeless house ၼႆၶႃႈၼေႃႈ။ ပွင်ႇဝႃႈလၢႆဢၼ်ၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ တေမီး ဢမ်ႇၸႂ်ႈဝႃႈပွင်ႇဝႃႈႁိူၼ်းမဵဝ်းလဵဝ်ၼႆၶႃႈၼေႃႈ၊ ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ မၼ်းတေမီး home, homeless ယဝ်ႉၵေႃႈ တီႈၼႆႈတေမီး house ၼႆၶႃႈၼေႃႈ၊ habit တီႈပႂ်ႉပႃး ပိၼ်ႇဝႆႉလၢႆလၢႆမဵဝ်းၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ႁဝ်းၶႃႈ လွင်ႈပိၼ်ႇၶႄႇၸၢမ်းတူၺ်းၼႆၶႃႈၼေႃႈ။ ႁိူၼ်းၼႆၶႃႈၼေႃႈ၊ ပေႃးပဵၼ်ၽႃႇသႃႇၶႄႇၵေႃႈ တေပဵၼ်ဝႃႈ ၸႃး ၼႆၶႃႈၼေႃႈ။ ႁဝ်းၶႃႈတႅမ်ႈ ၸွင်ႇမၼ်း ဢဝ် ၶႄႇၼႆၶႃႈၼေႃႈ၊ ယဝ်ႉၵေႃႈ ၶူၼ်ႉႁႃၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈလိူၵ်ႈတီႈၼႆႈၵွၼ်ႇ မႃးတႅမ်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈ ၵေႃႈလိၵ်ႈၶႄႇၵေႃႈ တေဢွၵ်ႇမႃးပဵၼ်လိၵ်ႈၶႄႇ ယဝ်ႉၵေႃႈတေမီးၵႂၢမ်းမၢႆလိၵ်ႈၶႄႇၼႆၶႃႈၼေႃႈ။ ၵေႃႈလႆႈဝႃႈၸႂ်ႉလႆႈယူႇၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉပဵၼ် တိၵ်ႉသျၼ်ႇၼရီႇ ၼႆၶႃႈၼေႃႈ တွၼ်ႈတႃႇ ပိၼ်ႇလိၵ်ႈၼႆၶႃႈၼေႃႈ ၶွင်တႆးဢင်းၵိတ်ႉ တႆးထႆး တႆးၶႄႇ တႆးမၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉတေမီးပဵၼ်ၶႅပ်းႁၢင်ႈၼႆၶႃႈၼေႃႈ ၵဵဝ်ႇၵပ်းၶႅပ်းႁၢင်ႈတင်းသဵင်ႈ တႃႇတေတွပ်ႇပၼ်ႁဝ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးပပ်ႉလိၵ်ႈၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ပပ်ႉလိၵ်ႈၼႆႉ ပီႈၼွင်ႉၶဝ် ၵႂႃႇတူၺ်းသေ လူတ်ႇဢဝ် ၸၼ်ဢဝ်လႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တေမီးလိၵ်ႈပၼ်ႁႅင်းၸႂ်ၼႆၶႃႈၼေႃႈ မိူဝ်ႈဢမ်ႇမီးၽႂ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးၸိူင်းထႅမ်ႁႅင်းၸႂ်ၼႆၶႃႈၼေႃႈ၊ လၢႆးဝႆႉဝၢင်းၸႂ်ၼႆၶႃႈၼေႃႈ။ ဢေႃႈၶႃႈ မီးပပ်ႉလိၵ်ႈ တင်းၼမ်တင်းလၢႆၼႆၶႃႈၼေႃႈ ၶဝ်ႈမႃးသေၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလႆႈဢၼ်ၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ ၸၼ်လူတ်ႇလူင်းၼႆၶႃႈၼေႃႈ တီႈၼႆႈၶႃႈၼေႃႈ လူတ်ႇလူင်းၼႆၶႃႈၼေႃႈ။ ၵေႃႈၸၼ်ဢဝ်သေ ဢဝ်ၽူင်းၸၼ်ဢဝ်ၵေႃႈလႆႈ ၶွမ်းၸၼ်ဢဝ်ၵေႃႈလႆႈၼႆၶႃႈၼေႃႈ ၸၼ်ဢဝ်သေ ၵႂႃႇဝႆႉဢၢၼ်ႇ ဝေႇလႃး ၶၢဝ်းယၢမ်းတၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉတေမီးလွင်ႈတူင်ႉၼိုင်ၼႆၶႃႈၼေႃႈ ပဵၼ်ဝႅပ်ႉသၢႆႉ တီႈဢၼ်လီသူၼ်ၸႂ်တႄႉတႄႉၼႆၶႃႈၼေႃႈ တွၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ယဝ်ႉၵေႃႈ တွၼ်ႈတႃႇလူတ်ႇလူင်းၼႆၶႃႈၼေႃႈ ဢၼ်ၼႆႉလူတ်ႇလူင်းၼႆၶႃႈၼေႃႈ တွၼ်ႈတႃႇ တိၵ်ႉသျၼ်ႇၼရီႇ ဢၼ်ၼႆႉၼႆႉ တေမီးပရူဝ်ႇၵရႅမ်ႇ တွၼ်ႈတႃႇၶွမ်းၼႆၶႃႈၼေႃႈ ယဝ်ႉၵေႃႈ တွၼ်ႈတႃႇ မႅၵ်ႉပုၵ်ႉ ၼႆၶႃႈၼေႃႈ ယဝ်ႉၵေႃႈ တွၼ်ႈတႃႇ ဢႅၼ်ႇတရွႆႉ ၼႆၶႃႈ ယဝ်ႉၵေႃႈ ဢၼ်ၼႆႉတေပဵၼ်တွၼ်ႈတႃႇ ဢၢႆႇၾူၼ်း ၼႆၶႃႈၼေႃႈ။ ၵေႃႈ ၽႂ်ၶႂ်ႈလႆႈၼႆၵေႃႈ လူတ်ႇဢဝ်လႆႈၼႆၶႃႈၼေႃႈ ၵေႃႈဝႆႉၼႂ်းမိုဝ်းထိုဝ်ၼႆၶႃႈၼေႃႈ ၼႂ်းၾူၼ်းႁဝ်းၶႃႈလႆႈၼႆၶႃႈၼေႃႈ။ ၵမ်ႉထႅမ်ၸုမ်းႁဝ်းတီႈၼႆႈၵေႃႈ သင်ၸိူဝ်ႉၶႂ်ႈၵမ်ႉထႅမ်ၼႆၵေႃႈ ဢူၼ်းငိုၼ်းၵႂႃႇၸွႆႈထႅမ်ပၼ်ပိူၼ်ႈလႆႈၼႆၶႃႈၼေႃႈ။ ၼင်ႇႁိုဝ်ဝႅပ်ႉသၢႆႉတွၼ်ႈတႃႇတႆးႁဝ်း ဢၼ်မီးၽွၼ်းလီတင်းၼမ်တင်းလၢႆၼႆႉၼႆၶႃႈၼေႃႈ တေမီးယိုၼ်းယၢဝ်းၵႂႃႇ မၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းၼႂ်းၸုမ်းႁဝ်းၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ တေပဵၼ်ၵူၼ်းတီႈသၢင်ႈဝႅပ်ႉသၢႆႉသေ ႁဵတ်းၸုမ်းၶိုၼ်ႈ ႁဵတ်းၸုမ်းသေ တင်ႈဝႅပ်ႉသၢႆႉၶိုၼ်ႈမႃးၼႆၼႆၶႃႈၼေႃႈ။ မီးလၢႆလၢႆၵေႃႉ လၢႆလၢႆၵူၼ်း လၢႆလၢႆၸဝ်ႈၼႆၶႃႈၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶတ်းၸႂ်သႂ်ႇႁႅင်းသေ ႁဵတ်းပၼ်တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လွင်ႈၸုမ်းႁဝ်းၼႆၶႃႈ ဢၼ်ၼႆႉၵေႃႈ တေမီးလၢႆလၢႆဢၼ်ၼႆၶႃႈၼေႃႈ တႅမ်ႈဝႆႉပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉ တီႈၼႆႈၼႆႉ မေႇၼူးတေမီးယူႇ မေႇၼူးပဵၼ်တွၼ်ႈတႃႇဢင်းၵိတ်ႉၼႆႉ မေႇၼူးဢင်းၵိတ်ႉၵေႃႈမီးၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ်မေႇၼူးၵဵဝ်ႇၵပ်းလိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ပဵၼ်ဝႅပ်ႉသၢႆႉထီႉၼိုင်ႈၼႆၶႃႈၼေႃႈ တီႈၶႃႈႁဝ်းလႆႈမႃးလၢတ်ႈၼႄၼႆၶႃႈၼေႃႈ။ ယဝ်ႉၵေႃႈ ဝႅပ်ႉသၢႆႉထီႉသွင်ၼႆၶႃႈ ဝႅပ်ႉသၢႆႉထီႉသွင် တေမီးတီႈၼႆႈၶႃႈၼေႃႈ ၶမ်းၵူႇၼႆၶႃႈၼေႃႈ။ ဢေႃႈၶႃႈ ဝႅပ်ႉသၢႆႉၶမ်းၵူႇၶႃႈၼေႃႈ။ ပေႃးဝႃႈၶမ်းၵူႇၼႆႉ တေႁူႉၸၵ်းၵၼ်ၵမ်ႈၼမ်ၼႆၶႃႈၼေႃႈ ၼၢင်းၶမ်းၵူႇၼႆၶႃႈၼေႃႈ။ ၵေႃႈ ၶူးမေႃလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝႅပ်ႉသၢႆႉ ပပ်ႉလိၵ်ႈပပ်ႉလၢႆးမိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈ ပိူၼ်ႈဝႃႈၵၼ်ၼႆၶႃႈ လႆႈႁၼ်မႃးၼႆၶႃႈၼေႃႈ ပိူၼ်ႈဝႃႈ ၵူၼ်းမီးၼႆႉ ဢၢၼ်ႇၼင်သိုဝ် ဢၢၼ်ႇပပ်ႉလိၵ်ႈပပ်ႉလၢႆးၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၽႃၼႅမ်ႉႁႅင်ႈၼႆၶႃႈၼေႃႈ ၵူၼ်းၽႃၼႅမ်ႉ တူၺ်းထီႇဝီႇၵၼ်ၼႆၶႃႈၼေႃႈ တူၺ်းၸိူင်း တူၺ်းဢလွင်း တူၺ်းၼင် ၸိူဝ်းၼႆႉၼႆၶႃႈၼေႃႈ။ ၵမ်ႈၼမ်ၼႆၶႃႈၼေႃႈ ဢဝ်ၶၢဝ်းယၢမ်းၵႂႃႇတူၺ်းၶွင်ပိူၼ်ႈလၢႆလၢႆၼႆၶႃႈၼေႃႈ တွၼ်ႈတႃႇတူဝ်ၵဝ်ႇသမ်ႉႁဵတ်းသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလႆႈ လႆႈမႃးဢဝ် ပပ်ႉလိၵ်ႈပပ်ႉလၢႆး ဝႅပ်ႉသၢႆႉ တီႈမီးပပ်ႉလိၵ်ႈပပ်ႉလၢႆး ဢၼ်ပဵၼ်လိၵ်ႈတႆးႁဝ်း တွၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ လႆႈဢၢၼ်ႇၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၸိူဝ်းဢမ်ႇပႆႇႁူႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝႅပ်ႉသၢႆႉလီဢၼ်ၼိုင်ႈၼႆၶႃႈၼေႃႈ khamkoobook ၼႆၶႃႈၼေႃႈ khamkoo.com ၼႆၶႃႈၼေႃႈ khamkoo.com ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ပုၵ်ႉ ၼႆၶႃႈၼေႃႈ ၼႃႈလႅၵ်ႈၼႆၶႃႈၼေႃႈ ၵဵဝ်ႇၵပ်းလိၵ်ႈၼႆၶႃႈၼေႃႈ။ ဢၼ်ၼႆႉတေမီးလိၵ်ႈ Ahom Assamese English ၼႆၶႃႈၼေႃႈ လိၵ်ႈတႆး ဢႃႇႁူမ်ႇ ၼႆၶႃႈၼေႃႈ ၵဵဝ်ႇၵပ်းလွင်ႈပိုၼ်းတႆး လိၵ်ႈတႆး တင်းၼမ်တင်းလၢႆၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေမီး The Shan of Burma ၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉၶႃႈၼေႃႈ The Shan State and British Annexation ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မီးလၢႆလၢႆၸဝ်ႈၼႆၶႃႈၼေႃႈ ၸိုဝ်ႈၵူၼ်းတႅမ်ႈမၼ်းၵေႃႈ တေမီးပႃးၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉၶႃႈၼေႃႈ သႅၼ်ဝီ ၼႆၶႃႈၼေႃႈ State Chronicle ၼႆၶႃႈၼေႃႈ။ ယဝ်ႉၵေႃႈ တေမီး History of Buddhism in Burma ၼႆၶႃႈၼေႃႈ Three Shan Land ၼႆၶႃႈၼေႃႈ။ ယဝ်ႉၵေႃႈ တေမီး ၸဢုၵ်းဢင်းၵိတ်ႉ ပပ်ႉဢင်းၵိတ်ႉသဵင်ႈၵႃႈၼႆၶႃႈၼေႃႈ တေမီးပပ်ႉလိၵ်ႈတႆးပႃးၼႆၶႃႈၼေႃႈ တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်ၶႂ်ႈလႆႈၼႆၵေႃႈ ၶဝ်ႈမႃးဢၢၼ်ႇ လူတ်ႇဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေထၢင်ႇၵပ်းလွင်ႈဝိပသ်သၼႃႇၼႆၶႃႈၼေႃႈ လွင်ႈတြႃးၸိူဝ်းၼႆႉၵေႃႈ တေမီးၼႆၶႃႈၼေႃႈ။ ယဝ်ႉၵေႃႈ သူၼ်မွၵ်ႇထမ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ဝွၵ်ႉထႅမ်ႁႅင်းၸႂ်ၼႆၶႃႈၼေႃႈ။ ဢၼ်ၼႆႉ ဝွၵ်ႉၵေႃႈမီး ဝွၵ်ႉမၢၵ်ႇႁူဝ်ၸႂ်လၢတ်ႈၵႂၢမ်းၼႆၶႃႈၼေႃႈ။ ဢူဝ်ႈ ၼမ်တႄႉတႄႉၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ မႃးၸၼ်သေ လူတ်ႇဢဝ်ၼႆၶႃႈၼေႃႈ ဢၢၼ်ႇတူၺ်းလႆႈၼႆၶႃႈၼေႃႈ။ ၶႃႈတေၵႂႃႇၸၢမ်းတူၺ်းၼႆ ပီႈၼွင်ႉၶဝ်ၼႆၶႃႈၼေႃႈ ဝွၵ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝွၵ်ႉ ပဵၼ်ၾၢႆႇ PDF ၼႆၶႃႈၼေႃႈ။ ဢၼ်ၼႆႉၶႃႈ ၵဵဝ်ႇၵပ်းဝွၵ်ႉၼႆၶႃႈၼေႃႈ။ ၼႆႉၶႃႈ ပဵၼ်ႁူဝ်ၼႆၶႃႈၼေႃႈ။ ယဝ်ႉၵေႃႈ မီးပဵၼ်ၼႃႈ ပဵၼ်ၼႃႈၼႆၶႃႈၼေႃႈ။ ဢဝ်ၾူၼ်းသေ လူတ်ႇဢဝ် ၸၼ်ဢဝ်သေ ၵႂႃႇဢၢၼ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၵဵဝ်ႇၵပ်းဝွၵ်ႉၼႆ သင်ၸိူဝ်ႉၶႂ်ႈလူတ်ႇၼႆၵေႃႈ လူတ်ႇဢဝ်တီႈၼႆႈလႆႈ တၢဝ်းလူတ်ႇၼႆၶႃႈၼေႃႈ။ ၶႂ်ႈပိၼ်ႉဢွၵ်ႇၶွမ်း ပိၼ်ႉပဵၼ်ၵရၢတ်ႇ A4 ပဵၼ်ၸေႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉ ပပ်ႉလိၵ်ႈပပ်ႉလၢႆးၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ လွင်ႈဝိပသ်သၼႃႇၼႆၶႃႈၼေႃႈ။ လူတ်ႇၵႂႃႇပၼ်ၵူၼ်းထဝ်ႈတီႈႁိူၼ်းတီႈယေး ဢၢၼ်ႇၽွင်ႈၵေႃႈလႆႈ ၵူၼ်းၼုမ်ႇၵေႃႈဢၢၼ်ႇလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လိၵ်ႈၼႆၶႃႈၼေႃႈ။ ဢၢၼ်ႇၼႂ်းၽူၼ်းႁဝ်းၶႃႈၵမ်းသိုဝ်ႈၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉမီးဢိၼ်ႇထိူဝ်ႇၼႅတ်ႉလႅင်းလီၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ပီႈၼွင်ႉၶဝ်ၵေႃႈၵႂႃႇတီႈသႅင်ႇတီႈပိူၼ်ႈမီးဢိၼ်ႇထိူဝ်ႇၼႅတ်ႉသေ လူတ်ႇမႃးၼႂ်းၶွမ်းၼႂ်းၽူၼ်းႁဝ်းၶႃႈယဝ်ႉ ၸင်ႇၵွႆႈမႃးဢၢၼ်ႇတီႈႁိူၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶတ်းၸႂ်ဢၢၼ်ႇၼင်သိုဝ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝႅပ်ႉသၢႆႉၼႆၶႃႈၼေႃႈ ၵဵဝ်ႇၵပ်းပပ်ႉလိၵ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးတီႈၼႂ်းဢႃႇတီႇၶိူဝ်ႇၼႆၶႃႈၼေႃႈ မီးသင်လၢႆလၢႆၼႆၶႃႈ။ တီႈၼႆႈၵေႃႈတေမီး ဢၢၼ်ႇတူၺ်းလႆႈၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈတေမီးထမ်ႇမၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်တြႃးၼႆၶႃႈၼေႃႈ။ သင်ၸိူဝ်ႉဢၼ်ၼႆႉၵေႃႈ ၸဝ်ႈသုၶမ်းၼႆၶႃႈၼေႃႈ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ တြႃးၸဝ်ႈသုၶမ်း။ ဢၼ်ၼႆႉပဵၼ်တြႃးၼႆႉ တေပဵၼ်ၾၢႆႇ MP3 ၼႆၶႃႈၼေႃႈ မိူၼ်ၸိူင်ႉၽဵင်းၼႆၶႃႈၼေႃႈ ပဵၼ်ၽဵင်း MP3 ၼႆၶႃႈ။ ပီႈၼွင်ႉၶဝ်ၵေႃႈ တၢဝ်းလူတ်ႇၾၢႆႇတီႈၼႆႈသေ လူတ်ႇဢဝ်လႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်တြႃးတင်းမူတ်းၼႆၶႃႈၼေႃႈ ၵႂႃႇဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တြႃးၸဝ်ႈသုၶမ်းၼႆၶႃႈ။ ယဝ်ႉၵေႃႈတေမီး တြႃး ၸဝ်ႈၶူး တွၵ်ႇတႃႇ ထမ်ႇမသႃႇမိ ၼႆၶႃႈၼေႃႈ။ ယဝ်ႉၵေႃႈတေမီး မုၼ်ၸဝ်ႈတႃႇသႅင်ၼႆၶႃႈၼေႃႈ တြႃးဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဢမ်ႇဢွၵ်ႇၼႆၶႃႈၼေႃႈ။ ၸဝ်ႈ ဢႃႇၸၼ်ႇယတမ်ႇၼႆၶႃႈ ဢမ်ႇႁူႉၶႃႈၼေႃႈ ဢမ်ႇႁူႉဢၢၼ်ႇထုၵ်ႇၵေႃႈၼႆၶႃႈၼေႃႈ။ ၸဝ်ႈသြႃႇ ထမ်ႇမေႃးထယ ၼႆၶႃႈၼေႃႈ။ ယဝ်ႉၵေႃႈ သြႃႇမိူင်းၼွင်ၼႆၶႃႈၼေႃႈ ၸဝ်ႈသြႃႇမိူင်းၼွင်ၼႆၶႃႈၼေႃႈ။ ဢေႃႈၶႃႈ မီးတြႃးလၢႆဢၼ်ၼႆၶႃႈၼေႃႈ လၢႆၸဝ်ႈၼႆၶႃႈၼေႃႈ ၵေႃႈၶဝ်ႈၵႂႃႇလူတ်ႇသေ ၸၼ်ဢဝ်သေ မႃးဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး Ibis Poetry ၼႆၶႃႈၼေႃႈ သႅင်ယီႈဢွၼ်ႇ ၸၢႆးၵေႃႇမိူင်း ၼႆၶႃႈၼေႃႈ။ ဢၼ်ၼႆႉပဵၼ်ဢီႈသင် ၶဝ်ႈၵႂႃႇၸၢမ်းတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈ ဢၼ်ၼႆႉၵေႃႈပဵၼ် ၼမ်ႉၵႂၢမ်း ၸိူင်ႉႁိုဝ်ၶႃႈၼေႃႈ ပဵၼ်ၼမ်ႉၵႂၢမ်းၼႆၶႃႈၼေႃႈ။ ပဵၼ်ၵဵဝ်ႇၵပ်း လွၼ်ႉမွၼ်းၵႂၢမ်း ၵဵဝ်ႇၵပ်း လိၵ်ႈလၢႆးႁဝ်းၶႃႈၼႆၶႃႈၼေႃႈ တီႈပဵၼ်ၵူၼ်းႁိူၼ်းသေ ႁဝ်းပဵၼ်ၸရေးၼႆၶႃႈၼေႃႈ ၸရေးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇလူတ်ႇသေ ဢဝ်မႃးဢၢၼ်ႇလႆႈၼႆၶႃႈၼေႃႈ။ မီးၽွၼ်းလီၵူႈဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၾွၵ်ႉသွင်ႇၼႆၶႃႈၼေႃႈ။ ဢၼ်ၼႆႉ ၼၢင်းၸမ်ႇပဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ ၶဝ် ပဵၼ်ၽဵင်းၼႆၶႃႈၼေႃႈ ၸၢႆးၽႃႉလင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၽဵင်း ၵႂၢမ်းတႆးလူင်ၼႆၶႃႈၼေႃႈ ၵႂၢမ်းတႆးလူင်ၼႆၶႃႈၼေႃႈ။ ၼၢင်းၸမ်ႇပဝ်ႇ ၸၢႆးမူႇလိင်ႇ ဝႃႈၸိူင်ႉၼႆၼႆၶႃႈၼေႃႈ။ ၸၢႆးသၢင်ႇၵွၼ်းၼႆၶႃႈၼေႃႈ သၢင်ႇၵွၼ်း သၢင်ႇယွၼ်း ၸိူင်ႉၼႆၼႆၶႃႈၼေႃႈ မီးၼမ်ၼႆၶႃႈၼေႃႈ။ မိူဝ်ႈပၢၼ်ႁဝ်းၵေႃႉလဵၵ်ႉၼႆၶႃႈၼေႃႈ ပေႃႈမႄႈႁဝ်းၶႃႈ ၵႆႉပိုတ်ႇၼႆၶႃႈၼေႃႈ။ ၼႆႉၵေႃႈ ၸၢႆးဢူင်းမွင်ႇၼႆၶႃႈၼေႃႈ ဢူင်းမွင်ႇၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းသူၺ်ႇၵျႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸၢႆးဢူင်းမွင်ႇၼႆၶႃႈၼေႃႈ ၸၢႆးသႅင်ၵီႇၼႆၶႃႈၼေႃႈ။ ၵႂၢမ်းတႆးလူင်ၵေႃႈ မီးၼမ်တႄႉတႄႉၼႆၶႃႈၼေႃႈ။ ၼၢင်းမျႃႉတီႇၼႆၶႃႈၼေႃႈ ၸၢႆးသၢင်ႇယွၼ်းလႄႈ ၼၢင်းမျႃႉတီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းၵႂၢမ်းလူင် ၽႂ်ၵျိူၵ်ႈထွမ်ႇၼႆၵေႃႈ ၶဝ်ႈၵႂႃႇဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးတႆးၸုပ်ႉၼႆၼႆၶႃႈၼေႃႈ။ ဢေႃႈ တႆးၸုပ်ႉၼႆႉ မီးသင်လၢႆလၢႆ ၽႃႇပပ်ႉလိၵ်ႈ ဢေႃႈ ဢၼ်ၼႆႉၶႃႈ ၵဵဝ်ႇၵပ်း ပဵၼ်ၼိူဝ်ယူႇထုပ်ႉၼႆၶႃႈၼေႃႈ ၵဵဝ်ႇၵပ်း ဢၼ်ၼႆႉတေပဵၼ်ႁေႃးတြႃးၼႆၶႃႈၼေႃႈ။ ဢေႃႈၶႃႈ ၽႂ်သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးဢၢၼ်ႇလႆႈၼႆၶႃႈၼေႃႈ တင်းၼမ်တင်းလၢႆၼႆၶႃႈၼေႃႈ။ တႄႉဝၼ်းဝႃႈ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ် ဢူၺ်းၵေႃႉဢူၺ်းသဵင်ႈၶဝ် တီႈၶဝ်ႈမႃးတူၺ်းၼႂ်းၶျႅၼ်ႇၼႄႇၶွင်ၶႃႈႁဝ်းၼႆၶႃႈၼေႃႈ။ ၵေႃႈၸိူင်ႉၼၼ်လႄႈ ဢဝ်မႃးၼႄႉၼမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဝၼ်းဝႃႈ တေထုၵ်ႇႁူမႅၼ်ႈၸႂ်ယူႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။